ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီ တူၵ်းဢူၵ်းတူၵ်းၸႂ်တႄႉတႄႉ ပေႃးယဝ်ႉၵေႃႈ ၵူၼ်းၵေႃႉၼႆႉ သင်ပေႉမႃးၵၢမ်ႇႁၢႆႉၼႆၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ႁၼ်ၶၢဝ်ႇဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းၼႆၶႃႈၼႃႇ။ မီးလုင်းၵေႃႉၼိုင်ႈၶႃႈ ပီႈၼွင်ႉၶႃႈ ၽွင်းတီႈတေဢဝ်လႃးၼႆၶႃႈၼႃႇ လိူဝ်ႈတူၼ်ႈမႆႉယူႇၼၼ်ႉၼႆ ၵူၺ်းၵႃႈဝႃႈ သမ်ႉႁိုဝ်ၵေႃႈဢမ်ႇႁူႉဝႃႈၼႃႇ ဢဝ်လႃးၼႆႉ ၶိုၼ်းမႃးလိူဝ်ႈမႅၼ်ႈၶေႃးတူဝ်ၸဝ်ႈၵဝ်ႇႁေၵေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်မိူဝ်ႈၼႆႉၵူၺ်းၶႃႈ ဝၼ်းထီႉ 7 လိူၼ်ထူၼ်ႈ 5 ပီ 2023 ၶၢဝ်းယၢမ်းမိူဝ်ႈ 11 မူင်းပၢႆ 10 မိၼိတ်ႉ ပူၼ်ႉမႃးၼႆႉၵူၺ်းၼႆၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈပလိၵ်ႈၶဝ် တီႈႁူင်းပလိၵ်ႈႁူၺ်ႈမႃ ၸႄႈဝဵင်းမိူင်းၼႆၶႃႈၼေႃႈ ၸႄႈတွၼ်ႈၽႄႈ မိူင်းထႆးပွတ်းၼိူဝ်ၼႆႉၵူၺ်းၶႃႈၼႃႇ လႆႈႁပ်ႉၸႅင်ႈဝႃႈ မီးၵူၼ်း လူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ ၺႃးလႃးၼႆႉ လိူဝ်ႈသႂ်ႇၶေႃးထိုင်တီႈ ပေႃးလႆႈလူႉသဵင်ႈသၢႆၸႂ်ၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်တီႈႁိူၼ်းၶဝ် ဢၼ်မီးဝႆႉယူႇတီႈမၢႆ 123 မူႇထီႉ 6 ဢိူင်ႇဝၢၼ်ႈထိၼ်ႇ ၸႄႈဝဵင်းမိူင်း ၸႄႈတွၼ်ႈၽႄႈၼႆၶႃႈ။ ႁဵတ်းၼႆႁေလႄႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈလူင်းပိုၼ်ႉတီႈသေလႄႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ တီႈဢၼ်ပဵၼ်ၼၼ်ႉတႄႉၵေႃႈ တေလႆႈဝႃႈပဵၼ်ႁိူၼ်းမႆႉတိၼ်သုင် ႁဵတ်းၸိူင်ႉၼႆဢႃႈ။ ႁိမ်းႁွမ်းလင်ႁိူၼ်းၼၼ်ႉတႄႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၽူႈၸၢႆးၵေႃႉၼိုင်ႈၶႃႈ ၼုင်ႈဝႆႉသိူဝ်ႈသီသူမ်ႈ ၶႅၼ်ပွတ်း ပေႃးယဝ်ႉၵေႃႈ ၵူၼ်ႇယၢဝ်းသီလမ် ၼွၼ်းႁေၵေႃႈ ၸူမ်ၵွင်လိူတ်ႈဝႆႉယူႇၼႆၶႃႈၼေႃႈ။ ၵူတ်ႇထတ်းတူၺ်းၸွမ်းတူဝ်ၸွမ်းၶိင်းၼႆၵေႃႈ ႁူပ်ႉထူပ်းႁၼ်ႁွႆးမၢတ်ႇၸဵပ်းတီႈၶေႃးၼၼ်ႉၶႃႈၼေႃႈ။ တေလႆႈဝႃႈယႂ်ႇယႂ်ႇ ပဵၼ်ႁွႆးယႂ်ႇယႂ်ႇၵမ်းလဵဝ်ၼႆၶႃႈဢေႃႈ။ လီၵူဝ်ၼႃႇၼႆၶႃႈၼႃႇ ၵူႈၵေႃႉ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ်ပႃးလႃးၶႃႈ။ ဢၼ်ၼႆႉၶဝ်ႁွင်ႉဝႃႈ လႃးသူဝ်ႉၼႆႉ မၼ်းတေပဵၼ်မိူၼ်ၸိူင်ႉၸိုၵ်းလဵၵ်း ႁဵတ်းၸိူင်ႉၼႆဢႃႈ ၵူႈၵေႃႉ။ ဢေႃႈ ဢၼ်ၼႆႉၼႆႉ ပိူၼ်ႈၸႂ်ႉ ပီႈၼွင်ႉၶႃႈ ၸွင်ႇယၢမ်ႈၸႂ်ႉၵၼ်တဵမ်ႁူဝ်။ ၶႃႈၵေႃႈၵႂႃႇႁႃတူၺ်း ဢၼ်ၶႅပ်းႁၢင်ႈမၼ်းၶႃႈၼႃႇ မၼ်းတေပဵၼ်မိူၼ်ၸိူင်ႉၼင်ႇၸိုၵ်းလဵၵ်းႁဵတ်းၼႆ ၵူၺ်းၵႃႈမၼ်းပဵၼ်လႃးၸိူင်ႉၼႆၶႃႈ။ ၶဝ်ႁွင်ႉဝႃႈလႃးၸိုၵ်းလဵၵ်းၼႆၼေႃႈ။ ၵႂၢမ်းထႆးတႄႉ ၶဝ်ႁွင်ႉဝႃႈ သူဝ်ႉၼၼ်ႉၶႃႈၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၶဝ်ႁွင်ႉဝႃႈ เลื่อยโซ่ ၼႆႉ ၵႂၢမ်းထႆးဢႃႈ။ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းပႃးဢၼ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးၶျႆးၶျၢၼ်း ႁၢၼ်ၵႃ ဢႃႇယုလႆႈ 63 ပီၼႆဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ တွင်ႈထၢမ် ၵေႃႉပဵၼ်လုၵ်ႈၸၢႆးၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၶႃႈၼႃႇၼေႃႈ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မီးဝႆႉယူႇတီႈတၢင်းလင်ႁိူၼ်း လႆႈငိၼ်းသဵင် ၵေႃႉပဵၼ်ပေႃႈၶဝ်ၼႆႉၵေႃႈ လိူဝ်ႈၼၼ်ႉၼႃႇၼေႃႈ လိူဝ်ႈမႆႉ လိူဝ်ႈသီမဵဝ်းမဵဝ်း ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ယူႇၵမ်းၼိုင်ႈၼႆၶႃႈၼႃႇ ၵေႃႈသဵင်ၼႆႉယဵၼ်ၵႂႃႇၶႃႈ သဵင်ယဵၼ်ၵႂႃႇၵေႃႈဝႃႈ ဢေႈ ႁဵတ်းသင်လႄႈ သဵင်မၼ်းယဵၼ်ယဝ်ႉလႃႇၼႆ ပေႃႈၼႆႉ တၵ်ႉသီႈတၵ်ႉသဵင်ဢီႈသင်ႁဵတ်းၼႆၼႃႇၼေႃႈ။ ၵမ်းၼႆႉ မၼ်းၸၢႆးၵေႃႈ လႅၼ်ႈၵႂႃႇတူၺ်းပေႃႈၶဝ် ပိူဝ်ႈၵႂႃႇတူၺ်းၼႆၵေႃႈ လူႉသဵင်ႈသၢႆၸႂ်ဝႆႉယဝ်ႉၼႆၶႃႈၼႃႇ။ မိူဝ်ႈတႄႇမၼ်းတႄႉၵေႃႈ မၼ်းၸၢႆးဝူၼ်ႉဝႃႈ ပေႃႈၶဝ်ၼႆႉ တေလိူဝ်ႈမႆႉၼၼ်ႉၼႃႇၼေႃႈ လိူဝ်ႈမႆႉႁေၵေႃႈ လိူဝ်ႈမႆႉယူႇႁဵတ်းၼၼ်ၵေႃႈ ဝူၼ်ႉဝႃႈတေပဵၼ်ဢီႈသင်ၵႂႃႇ ႁဵတ်းၸိူင်ႉၼႆဢႃႈ။ ဢေႃႈၶႃႈ မၼ်းၸၢႆးတႄႉၵေႃႈ လၢတ်ႈဝႃႈ ပေႃႈၶဝ်ၼႆႉ မီးဝႆႉတၢင်းပဵၼ်ၸပ်းတူဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ႁေၵေႃႈဝူၼ်ႉဝႃႈ မိူဝ်ႈၽွင်းတီႈလိူဝ်ႈယူႇၼၼ်ႉၼႆ ပေႃႈၶဝ်တေလိုမ်းတူဝ်သေမဵဝ်းမဵဝ်းႁႃႉ ႁေၵေႃႈထိုင်တီႈ ၵုမ်းထိင်း ဢၼ်ပဵၼ်လႃးလိူဝ်ႈၼၼ်ႉဢမ်ႇလႆႈ ႁေၵေႃႈထိုင်တီႈပေႃးလႆႈပဵၼ်ၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းမႆႈၵေႃႈမႆႈႁွၼ်ႉႁႅင်းၼႃႇ ပူၼ်ႉတီႈ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ ပဵၼ်မေးၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၶႃႈၼေႃႈ မၼ်းၼၢင်းတႄႉၵေႃႈ ဢမ်ႇလႆႈယူႇတီႈႁိူၼ်းၶႃႈ ၵႂႃႇဝတ်ႉၵႂႃႇၵျွင်းႁဵတ်းၼႆဢေႃႈ။ မိူဝ်ႈၽွင်းတီႈမီးဝႆႉယူႇတီႈဝတ်ႉတီႈၵျွင်းၼၼ်ႉၼႆ လုၵ်ႈၸၢႆးၵေႃႈ သိုပ်ႇၾူၼ်းႁႃ ယဝ်ႉၵေႃႈလၢတ်ႈမႄႈဝႃႈ ဢိူဝ်ႈ မႄႈပေႃႈတၢႆယဝ်ႉၼႃႇ ႁဵတ်းၼႆဝႃႈၼႃႇ။ ၽိူဝ်ႇဝႃႈမၼ်းၼၢင်းလႆႈငိၼ်းၸိူင်ႉၼႆၵေႃႈ မၼ်းၼၢင်းၼႆႉတႄႉၵေႃႈ တူၵ်းၸႂ်ၼၼ်ႉၶႃႈၼႃႇၼေႃႈ ပီႈၼွင်ႉၼေႃႈ တူၵ်းၸႂ်တူၵ်းၶေႃးႁေၵေႃႈ ၸႂ်ဢမ်ႇလီတႄႉတႄႉ ႁဵတ်းၼႆၶႃႈ။ မိူဝ်ႈၵၢင်ၼႂ်ၸဝ်ႉၼႆႉ ၶဝ်ၵေႃႈတိုၼ်ႇမႃး ႁေၵေႃႈၵႂႃႇႁဵတ်းၼႃႈတီႈပုၼ်ႈၽွၼ်းၶွင်ၽႂ်ၶွင်မၼ်းၼၼ်ႉၼႃႇၼေႃႈ တင်းပေႃႈတင်းမႄႈ တင်းလုၵ်ႈ ႁဵတ်းၸိူင်ႉၼႆ ၵေႃႈဢမ်ႇဝူၼ်ႉဝႃႈမၼ်းတေပဵၼ်ႁဵတ်းၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၵူတ်ႇထတ်းတူၺ်း ၸွမ်းတူဝ်ၸွမ်းၶိင်းႁေ ၸွမ်းႁိမ်းႁွမ်းၸိူဝ်းၼၼ်ႉႁေၵေႃႈ ဢမ်ႇမီးႁွႆးတေႃႇသူႈႁဵတ်းႁၢႆႉဢီႈသင်ၵၼ်ၶႃႈၼႃႇ။ ဢေႃႈ ၵေႃႈလႆႈဢဝ်ၶၢပ်ႈတူဝ်ၼႆႉ ဢၢပ်ႈပၼ်ၸဝ်ႈၼႃႈတီႈၶဝ် သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇတေၵူတ်ႇထတ်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈႁေၵေႃႈ ၸင်ႇဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ် ယၢတ်ႈပီႈၼွင်ႉၼႆၶႃႈဢေႃႈ။ ႁႂ်ႈပေႃးၸၢင်ႈလႆႈ ႁၢင်ႈႁႅၼ်းႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈပဵၼ်လွင်ႈတီႈဢၼ်လီၵူဝ် လီတူၵ်းၸႂ်တႄႉၶႃႈၼႃႇ။ ပေႃးမႃးထွမ်ႇတူၺ်းၶၢဝ်ႇငၢဝ်းဢၼ်ၼႆႉၼႆ ၶႃႈၶုၵ်းၸႂ်လႆႈ မိူၼ်ႁၢင်ႈယၢမ်ႈငိၼ်းၶႃႈၼေႃႈ။ မိူဝ်ႈၵွၼ်ႇၼႆႉ ပုမ်ႇမွၼ်ႇၼႆႉ ယႃႈႁဝ်းၶႃႈတေလၢတ်ႈၼေႃႈဝႃႈ ပေႃးဝႃႈႁဝ်းတေႁဵတ်းသင်ၼေႃႈ တေၸႂ်ႉတိုဝ်းၶူဝ်းၶွင်ဢၼ်လႂ်သေဢမ်ႇဝႃႈၼႆ တေလႆႈဝႆႈ တေလႆႈလူႇ တေလႆႈတၢၼ်းဢီႈသင် သင်သိင်ႁဵတ်းၸိူင်ႉၼၼ်ၼႃႇ ၸွင်ႇယၢမ်ႈငိၼ်းႁႃႉၼေႃႈ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၵၼ်ၶႃႈ။ ၸိူင်ႉႁိုဝ်ၵေႃႈ တေမႃးပၼ်လႆႈၶႃႈၼေႃႈ တၢင်းႁၼ်ထိုင်ၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉတႄႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈလၢႆလၢႆၵေႃႉၼႆႉၵေႃႈ ပၼ်တၢင်းႁၼ်ထိုင်မႃး ဢၼ်မိူဝ်ႈၵႆႈၼႆႉ ႁဝ်းၶႃႈတၢင်ႇၵႂႃႇဝႃႈ မိူဝ်ႈၼႆႉပဵၼ်ဝၼ်းတီႈႁွၼ်ႉမႆႈလၢၵ်ႇလၢႆးၼႆ မၼ်းလၢၵ်ႇလၢႆးၸိူင်ႉႁိုဝ်ၼႆ မၼ်းမႆႈလိူဝ်သေၵူႈဝၼ်းၼႆၶႃႈဝႃႈၼႃႇ။ ၵူႈၵေႃႉ မၢင်တီႈၼႆႉ မီးပဵၼ် 50 ပၢႆတီႇၵရီႇသႄႇလ်သီႇယတ်ႉသ်ၶႃႈ မႆႈႁႅင်းၼႃႇၶႃႈၼေႃႈ။ တီႈတႃႈၶီႈလဵၵ်းၵေႃႈ ငိၼ်းဝႃႈမႆႈႁႅင်းၼႃႇၼႆၶႃႈဢေႃႈ။ ဢူဝ်ႈ ၵွပ်ႈၼၼ်ဢေႃႈၶႃႈ လုမ်းလႃးတူၺ်းထိုင်ပၢႆးယူႇလီၵၼ် မိူဝ်ႈၼႆႉ မီးၵူၼ်းပဵၼ်လူမ်းပဵၼ်လႅင်ႉၼႆႉ ပဵၼ်လၢႆတီႈလၢႆတၢင်း လၢႆၵေႃႉလၢႆၵူၼ်းၶႃႈၼႃႇ။ ပီႈၼွင်ႉၶႃႈ တၢင်းတႃႈၶီႈလဵၵ်းၵေႃႈ ႁပ်ႉထွမ်ႇယူႇၶႃႈၼေႃႈ။ တႅမ်ႈမႃးဝႃႈ 49 တီႇၵရီႇသႄႇလ်သီႇယတ်ႉသ် ဢဝ်လူဝ်ႇ မႆႈပဵၼ်ၸႂ်ၶႃႈၼေႃႈ။ ၼၼ်ႉၼေႃႈၶႃႈ။ ဢူဝ်ႈ ဝဵင်းၾႃႉရႃႇသီႇ မိူဝ်ႈလဵဝ်ၼႆႉ မၼ်းၵေႃႈလီၵူဝ်ၶႃႈၼႃႇ။ မိူဝ်ႈဢွၼ်တၢင်းတႄႉ မႆႈၶၢဝ်းမႆႈၼႆႉၵေႃႈ မၼ်းၵေႃႈဢမ်ႇပေႃးမႆႈတႄႉတႄႉ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပေႃးမႆႈၵေႃႈ မႆႈႁႅင်းၼႃႇ။ ပေႃးၾူၼ်တူၵ်းၵေႃႈ တူၵ်းတႄႉတူၵ်းဝႃႈ ပေႃးလီၵူဝ်လီၵၢၵ်ႇ ႁဵတ်းၼၼ်ၼႃႇၼေႃႈ။ တီႈမူႇၸေႊၼႆႉ တၢင်းမႆႈမီး 32 တီႇၵရီႇသႄႇလ်သီႇယတ်ႉသ်ၶႃႈၼေႃႈ။ တီႈတႃႈၵုင်ႈၼႆႉတႄႉၵေႃႈ ၼင်ႈယူႇလၢႆလၢႆၵေႃႈ ႁိုဝ်ပေႃးလႆႈ။ တီႈတႃႈၵုင်ႈၼႆႉ ဢမ်ႇလူဝ်ႇဝႃႈႁိုဝ်ၶႃႈယဝ်ႉၼေႃႈ တေမႆႈထူၼ်ႈၼေႃႈၶႃႈၵေႃႈၼေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈ။ ဢေႃႈ ပီႈၼွင်ႉၶႃႈ တၢင်းမိူင်းၶၢင်ၵေႃႈ ထွမ်ႇယူႇၼေႃႈ။ မႆႈဝႃႈမႆႈ ယၢမ်းမိူဝ်ႈၼႆႉ ဢူဝ်ႈ ၸႂ်ႈၶႃႈ ဢေႃႈ မႆႈၼႃႇ။ ၼၼ်ႉၼႃႇ ၶၢဝ်းသႂ်ႇႁူဝ်ဝႆႉ ယၢမ်းၵႂႃႇတၢင်းၼွၵ်ႈႁႂ်ႈဢိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းမႆႈႁႅင်းၼႃႇၼႆၶႃႈၼေႃႈ၊ မၼ်းမႆႈတႄႉမႆႈဝႃႈၼႆၶႃႈ၊ လၢႆတီႈလၢႆလၢႆတၢင်း မႆႈတႄႉယဝ်ႉၶႃႈၼႆၼေႃႈ။ မိူင်းၵူၼ်းၼႆႉ ၸႂ်ႈၶႃႈ။ ဢၼ်ၸိုဝ်ႈႁွင်ႉဝႃႈ ဢေႇဢေႇၼႆႉ တႅမ်ႈမႃးၼမ်ဝၼ်းၼမ်ၶႃႈၼႃႇ၊ သၢမ်သီႇထႅဝ်လူးၵွၼ်ႇၼႆၶႃႈ။ ၵူၺ်းၵႃႈ သႂ်ႇမၢၵ်ႇႁွမ် ဢမ်ႇၸၢင်ႈဢၢၼ်ႇၶႃႈ။ ပေႃးဝႃႈပဵၼ်ၸေႃႇၵျီႇၾွၼ်ႉၼႆၶႃႈ ဢမ်ႇၸၢင်ႈဢၢၼ်ႇယဝ်ႉၼႆၶႃႈၼႃႇ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ယူႇၼီႇၶူတ်ႉမူတ်းယဝ်ႉၶႃႈ ၶႃႈၶဝ်ႈၸႂ်ၼႆၶႃႈၼႃႇ။ ပေႃးပဵၼ်ၸေႃႇၵျီႇၾွၼ်ႉၼႆ ဢမ်ႇၸၢင်ႈဢၢၼ်ႇယဝ်ႉၼႆၶႃႈ။ ဢၼ်ၼႆႉၵေႃႈ ယွၼ်းၼွမ်းယႂ်ႇၼမ်ၶႃႈ။ ပီႈႁဝ်းၵေႃႉၼိုင်ႈတႅမ်ႈမႃးဝႃႈ မႆႈၵူႈဝၼ်း လၢၵ်ႇလၢႆးသင်။ မိူဝ်ႈၼႆႉမၼ်းမႆႈလိူဝ်သေၵူႈဝၼ်းၶႃႈဢေႃႈ။ မိူဝ်ႈၼႆႉမႆႈလိူဝ်ၵူႈဝၼ်းၼႆၶႃႈဝႃႈၼႃႇ လၢႆတီႈလၢႆတၢင်း။ ၾူၼ်ၵေႃႈဢမ်ႇယွမ်းတူၵ်းၶႃႈၼေႃႈ၊ ၶႃႈၵေႃႈပႂ်ႉမွင်းၾူၼ်ယူႇၶႃႈၼႆႉ တေႃႇထိုင်မိူဝ်ႈလဵဝ်ၵေႃႈဢမ်ႇတူၵ်းလႅတ်ႇၼႆႉ ဢလူဝ်း တိုၵ်ႉႁွၼ်ႉမႆႈယူႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ် ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈယူႇၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။